လိူၼ်တီႇသႅမ်ႇပႃႇ ၼႂ်းဝူင်ႈထီႉၼိုင်ႈၼႆႉ တူၵ်းမႅၼ်ႈပႃးလိူၼ် 12 လပ်းၼႆလႄႈ ၼႂ်းမိူင်းတႆးပတ်းပိုၼ်ႉလႄႈ လၢႆလၢႆတီႈ ဢွၼ်ၵၼ်ၸတ်းႁဵတ်းပၢင်ပွႆးႁပ်ႉတွၼ်ႈပီမႂ်ႇတႆး 2113 ၼီႈ တီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇတႄႉ ႁူမ်ႈၵၼ်ၸတ်းႁဵတ်းၵိုၼ်းၶွၼ်ႈယႂ်ႇလူင်။ ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး 2113 ၼီႈ တီႈဝဵင်းလႃႈသဵဝ်ႈၼႆႉ ၸတ်းႁဵတ်းတင်ႈတႄႇဝၼ်းထီႉ 6 တေႃႇဝၼ်းထီႉ 9 လိူၼ်တီႇသႅမ်ႇပႃႇ မႅၼ်ႈမိူဝ်ႈပီတႆး 2112 ၼီႈ လိူၼ် 12 လွင်ႈ 14 ၶမ်ႈ ထိုင်ပီတႆး 2113 ၼီႈ လိူၼ်ၸဵင်မႂ်ႇ 2 ၶမ်ႈ။ တီႈပၢင်သူၼ်မွၵ်ႇၵွၼ်း ၶျႄႇရီႇမျႅင်ႇတႄႉ မီးပၢင်မူၼ်ႈသိူဝ်းယဝ်ႉ မီးပႃးႁွင်ႈၼႄပိုၼ်းလႄႈ ႁွင်ႈၼႄၶူဝ်းၶွင်တႆး ၵၢတ်ႇတႆးၸိူဝ်းၼႆႉ။ တီႈပၢင်ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး 2113 ၼီႈ တီႈလႃႈသဵဝ်ႈၼႆႉ ၸတ်းပႃးပၢင်ယုၵ်ႉယွင်ႈ ၽူႈလူင်ႉလႅၼ်ႇပိုၼ်း ပၢႆးမွၼ်းလိၵ်ႈလၢႆး မိူၼ်ၼင်ႇ သြႃႇလူင်ၸၢႆးဢွင်ႇထုၼ်း၊ တွၵ်ႇတိူဝ်ႇၸၢႆးၶမ်းလဵၵ်းလႄႈ ၶူးပုင်သွၼ်လူင် လုင်းၸၢႆးၾႃႉ ၸိူဝ်းၼႆႉ။ ဢၼ်ႁဵတ်းပွႆးပီမႂ်ႇတႆးၼႆႉ မၼ်းၵဵဝ်ႇၶွင်ႈတင်း ၸိူဝ်ႉၸၢတ်ႈၶိူဝ်းတႆးႁဝ်း ဢၼ်မီးယူႇၼႂ်းမိူင်းၶႄႇ၊ မိူင်းဢသၢမ်ႇ၊ လၢဝ်း၊ ထႆး၊ မိူင်းမၢၼ်ႈ၊ ဝႅတ်ႉၼၢမ်း။ ဢိင်ၼိူဝ်ငဝ်းလၢႆးၵၢၼ်ဝၢၼ်ႈပၢၼ်မိူင်းမိူဝ်ႈၼၼ်ႉလႄႈ ပေႃးဢဝ်ၵၢၼ်ၸိူဝ်ႉၸၢတ်ႈၼမ်းၼႃႈၼႆႉ ႁဵတ်းၼႆၼႆၼႆႉ ႁဝ်းၸင်ႇဢဝ်ဝၼ်းၶူးမေႃတႆး။ ဝၼ်းၶူးမေႃတႆးၼႆႉ လိူၼ် 12 မႂ်ႇ 1 ၶမ်ႈ လုင်းၶုၼ်မႃႇႁဝ်း လဵပ်ႈႁဵၼ်းလွင်ႈၶူးမေႃတႆးႁူၵ်းၸဝ်ႈၼၼ်ႉ ႁၢမ်ႈၼမ်ၶဝ်ၸဝ်ႈလိူၼ်ၵိူတ်ႇ လိူၼ် 12 ၼႆလႄႈ ၸင်ႇဢဝ်လိူၼ် 12 မႂ်ႇၶမ်ႈၼိုင်ႈ ႁဵတ်းဝၼ်းၶူးမေႃတႆး လႄႈ ႁဝ်းၵေႃႈဢဝ်ႁဵတ်းဝၼ်းၶူးမေႃတႆးမႃး တေႃႇထိုင် 1983။ ဝၢႆး 1983 မႃးယဝ်ႉ ၸင်ႇၵွႆႈဢွၼ်ၵၼ်ႁဵတ်းပီမႂ်ႇတႆးမႃး။ ၸုမ်းႁႆၵွင်ႁႆမွင်း လုင်းၸိင်ႇဝႃးပျႃးၼႆႉၶႃႈ။ တီႈႁူင်းႁေႃၵေႃလိၵ်ႈလၢႆးလႄႈ ၾိင်ႈငႄႈတႆးသမ်ႉ မီးပၢင်ယုၵ်ႉယွင်ႈၸဝ်ႈၶူးမေႃလႄႈ ပၢင်တၢၼ်ႈၶႆႈလိၵ်ႈလၢႆးပၢႆးႁၼ် တွၵ်ႇတိူဝ်ႇၸၢႆးၶမ်းလဵၵ်း ၶူးၶိူဝ်းသႅၼ် ၸရေးၵေႃႇမိူင်းလႄႈ ၸၢႆးသႅင်မိူင်း ၶမ်းၵူႇၶဝ် တၢၼ်ႈၶႆႈၼႄပိုၼ်းႁူႉပၢႆးႁၼ်။ လိူဝ်ၼၼ်ႉ တၢၼ်ႈၶႆႈၼႄပိုၼ်းၸဝ်ႈၶူးမေႃတႆး ပိုၼ်းဝဵင်းၽႂ်ဝဵင်းမၼ်း ၸိူဝ်းၼႆႉ။ ၸုမ်းႁႆၵွင်ႁႆမွင်း လုင်းၸိင်ႇဝႃးပျႃးၼႆႉၶႃႈ ၸင်ႇတူဝ်တၼ်းၶႃႈ။ ႁဝ်းၶႃႈႁဵတ်းသၢင်ႈမႃး ဢၼ်သဝ်သြႃႇႁဝ်းၶႃႈ ၵုမ်ႇၸဝ်ႈၶူးမေႃႁဝ်းၶႃႈ တင်းသဵင်ႈၸိူဝ်းၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈ တႃႇပီႈၼွင်ႉတႆးႁဝ်းၶႃႈ ႁႂ်ႈလႆႈဢဝ်ပႃးၵုမ်ႇမုၼ်ၸွမ်းႁေလႄႈ ႁႂ်ႈလႆႈၸူမ်းၸွမ်း ႁႂ်ႈလႆႈႁူႉၸွမ်းငိၼ်းၸွမ်းၼႆ ႁဵတ်းၼၼ်ႁေယဝ်ႉၵေႃႈ တႃႇလုၵ်ႈလၢင်းႁဝ်း ပီႈၼွင်ႉႁဝ်းတင်းသဵင်ႈ ႁႂ်ႈလႆႈႁူႉၸွမ်းၼႆ ႁဝ်းၶႃႈယိင်းဢၢၼ်းႁေယဝ်ႉၵေႃႈ ၶိုၼ်းတႄႇႁဵတ်းသၢင်ႈမႃးၸိူဝ်းၼၼ်ႉၶႃႈ။ ပၢင်ပွႆးႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး ဢၼ်ႁူမ်ႈၵၼ်ၸတ်းႁဵတ်းၶိုၵ်ႉယႂ်ႇလူင်ၼႆႉ ပွၵ်ႈၵမ်းႁႅၵ်ႈၸတ်းႁဵတ်းတီႈဝဵင်းၵဵင်းတုင် မိူဝ်ႈပီ 2012 ပီတႆး 2107 ၼီႈ။ ပွၵ်ႈၵမ်းသွင်တႄႉ ၸတ်းႁဵတ်းတီႈဝဵင်းလူင်တူၼ်ႈတီး မိူဝ်ႈပီ 2014 ပီတႆး 2109။ ပွၵ်ႈၵမ်းသၢမ်သမ်ႉ ပီ 2018 ပီတႆး 2113 ၼီႈၼႆႉသမ်ႉ ၸတ်းႁဵတ်းတီႈဝဵင်းလႃႈသဵဝ်ႈၼႆၶႃႈဢေႃႈ။ ဢမ်ႇၶႂ်ႈႁႂ်ႈလုၵ်ႈလၢၼ်ႁဝ်းလိုမ်းပႅတ်ႈ လွင်ႈပီမႂ်ႇႁဝ်းလႄႈ ပၵ်းပိူင်တူၺ်းဝၼ်းႁဝ်း ပၵ်းယဵမ်ႈဝၼ်းႁဝ်း ပၵ်းယဵမ်ႈဝၼ်းႁဝ်းၼႆႉ ဝၼ်းလႂ် ႁဝ်းတေလႆႈႁဵတ်းဢၼ်လႂ်လႄႈ ဝၼ်းလႂ်တေဢမ်ႇလႆႈႁဵတ်းဢၼ်လႂ်ၼႆႉ မၼ်းပႃးၵႃႇလႃႇမၼ်းၸွမ်းၵမ်းလဵဝ်။ ၵူၺ်းၵႃႈ ဝၼ်းမိူဝ်ႈလဵဝ် ပၵ်းယဵမ်ႈဝၼ်းဢၼ်ၼႆႉ ၽႂ်ၸႂ်ႉလႃႇ ပီႈၼွင်ႉတႆးႁဝ်း ဢၼ်ယူႇၽၢႆႇဢွၵ်ႇၶူင်း ပီႈၼွင်ႉၶိုၼ် ပီႈၼွင်ႉလိုဝ်ႉၶဝ်ၵမ်ႈၽွင်ႈလႄႈ ပီႈၼွင်ႉတႆးႁဝ်းၵမ်ႈၽွင်ႈၵူၺ်း လုၵ်ႈဢွၼ်ႇပၢၼ်မႂ်ႇၼႆႉ ဢွၼ်ၵၼ်လိုမ်းပႅတ်ႈ။ ၶႂ်ႈႁႂ်ႈလုၵ်ႈလၢၼ်ႁဝ်းတင်းလၢႆ ၶိုၼ်းၶူၼ်ႉႁႃၶိုၼ်းသေလႄႈ ၶိုၼ်းလဵပ်ႈႁဵၼ်း ႁႂ်ႈလႆႈမၢႆတွင်းၵၼ်ၵႂႃႇဝႃႈ ဢၼ်ၼႆႉပဵၼ်ၶွင်ၵဝ်ႇၵႄႇႁဝ်းၼႆၼၼ်ႉ။